မၼ်းၵေႃႈမၢင်ႉႁႂ်ႈၵူၼ်းပင်းလႆႈ။ ၵေႃႈၼႆ မၼ်းလိူၵ်ႈတီႈတေဢမ်ႇၵႂႃႇမၢင်ႉၸုမ်းယႂ်ႇမၼ်း ယွၼ်ႉပိူဝ်ႈသင်လႃႇၼႆ ပိူဝ်ႈၵႂႃႇမၢင်ႉၸုမ်းယႂ်ႇမၼ်းယဝ်ႉၼႆ ၸုမ်းလဵၵ်ႉၸိူဝ်းၼၼ်ႉ မၼ်းၸင်ႇၵႂႃႇၶွၼ်ႈတူဝ်ၵၼ်ၶိုၼ်း။ ယၢင်ႇၶႅၼ်း ဢမ်ႇမီးၵေႃႉလႂ်မီးဢမ်းၼၢတ်ႈ တႃႇတေသင်ႇၵၢၼ်လႆႈ တႃႇတေဢုပ်ႇဢူဝ်းလႆႈတႄႉတႄႉၼႆႉ မၼ်းတေႁဵတ်းႁႂ်ႈမၼ်း ပၼ်ႁႃမၼ်းယႂ်ႇၶိုၼ်ႈလိူဝ်ၵဝ်ႇ။ ၸင်ႇလႆႈဝႃႈ ႁႂ်ႈမၼ်းမီးၸုမ်းယႂ်ႇ ပေႃးဝႃႈ မိူၼ်ၸိူင်ႉႁဝ်းဝႃႈၼႆ RCSS ၼႆႉ ပေႃးဢုပ်ႇၸဝ်ႈယွတ်ႈသိုၵ်းလႆႈၵေႃႈလႆႈဢႃႈ။ ပေႃးဝႃႈၼႂ်း SSPP ၼႆႉ ပေႃးဢုပ်ႇဝႃႉလႆႈၵေႃႈယဝ်ႉဢႃႈ ၼႂ်း SSPP ၵေႃႈ မၼ်းၵႂႃႇလၢႆးၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တေႃႈဝႃႈ မၢၼ်ႈၼႆႉ မၼ်းပွႆႇႁႂ်ႈ ယႃႇပေ ႁဝ်းၵူႈၸၢဝ်းၶိူဝ်းၼႆႉ ၼႂ်းၵၢၼ်မိူင်းႁဝ်းၼၼ်ႉ ယႃႇပေၵႂႃႇတၢင်းလဵဝ်ၵၼ်။ ၵမ်းၼႆႉ ၽႂ်မီးၺၢၼ်ႇ ၽႂ်မီးဢၵျၢင်ႇ ၽႂ်မေႃႁဵတ်းသၢင်ႈၼႆ မၼ်းတေဢဝ်ၶၢဝ်းယၢမ်းလီသေလႄႈ သၢင်ႈဢႃႇၼႃႇၸၵ်ႉ ပိုၼ်ႉတီႈမၼ်းၵႂႃႇ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈယူႇတီႈလႂ် UWSA ၼႆႉ ၼႂ်းၶၢဝ်းယၢမ်းပၢင်တိုၵ်း တင်ႈတႄႇပီ 2021 မႃးၼႆႉ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ UWSA ၼႆႉ လႆႈပိုၼ်ႉတီႈၵႂႃႇတင်းၼမ်တင်းလၢႆ လႆႈၵၢၼ်ၵႃႉၶၢႆၶူဝ်းၶွင် ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉၵႂႃႇတင်းလၢႆ။ ၵမ်းၼႆႉ လွင်ႈလွၵ်ႇငိူတ်ႈ UWSA ၼၼ်ႉ ဢၼ်တီႈသိုၵ်းမၢၼ်ႈတေႁဵတ်းမီးလွင်ႈလွၵ်ႇငိူတ်ႈတေႃႇ UWSA ပႆႇမီးသင်သေမဵဝ်းၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၸင်ႇဝႃႈ UWSA ၶဝ်ၼႆႉၵေႃႈ ၶဝ်ႁူႉဝႃႈ ဝၼ်းမိူဝ်းၼႃႈၼႆႉ မၢၼ်ႈတေၸႂ်ႉ ပေႃးဝႃႈမၢၼ်ႈၼႆႉ ဢမ်ႇမီးလွင်ႈသၼ်ႇၶွၼ်ႉ မီးလွင်ႈမႆႈၸႂ်ယဝ်ႉ ဢႃႇၼႃႇမၼ်းၶိုၼ်း မၼ်းၵိုမ်းၶိုၼ်းယဝ်ႉၼႆ မၼ်းတေၸႂ်ႉ UWSA ၼႆႉထွႆ UWSA ၶဝ်ၼႆႉ ၶဝ်ႁူႉဝႆႉတင်းယဝ်ႉဝႃႈ မၢၼ်ႈတေၸႂ်ႉၶဝ်ထွႆ။ ၸင်ႇလႆႈဝႃႈ ဝၼ်းမိူဝ်ႈၼႆႉၼႆႉ ၶဝ်ၶတ်းၸႂ်ႁဵတ်းၵႅင်ႈၼႃႇ ၶဝ်ၶတ်းၸႂ်ႁဵတ်းၵႅင်ႈ ႁဝ်းၼႆႉ ဢမ်ႇၸႅၵ်ႇၽႄၸႄႈမိူင်းဢွၵ်ႇမႃးထႅင်ႈယဝ်ႉ ႁဝ်းၼႆႉ ဢမ်ႇတင်ႈလၢတ်ႈၶိုၼ်ႈမႃးထႅင်ႈယဝ်ႉၼႃႇ။ UWSA ၶဝ်ၼႆႉ ၶဝ်တေၸႂ်ႉလၢႆးၼႆႉၶႃႈ။ ပေႃးဝႃႈၼႂ်းတၢင်းၶဝ်လၢတ်ႈၼႆႉ ၶဝ်ဝႃႈ မိူင်းဝႃႉၼႆႉ ၶဝ်တိုၼ်းဝႃႈဝႆႉၸိူင်ႉၼႆၵမ်းလဵဝ်။ ၵူၺ်းၵႃႈ ပေႃးၶဝ်လၢတ်ႈတေႃႇမၢၼ်ႈၼႆႉ ၶဝ်ဢမ်ႇဝႃႈၼၼ်ၼေႃႈ။ ပေႃးၶဝ်လၢတ်ႈတေႃႇမၢၼ်ႈၼႆႉ တေလၢတ်ႈဝႃႈ ဝႃႉတီႈၽွင်းငမ်းတူဝ်ၵဝ်ႇဝႃႉ ၶဝ်တေဝႃႈၸိူင်ႉၼႆၵူၺ်း။ ၵမ်းၼႆႉ မၢၼ်ႈၵေႃႉလႂ်ၶိုၼ်ႈမႃးၼႆႉ UWSA ၶဝ်ၼႆႉ ၶဝ်တေႁဵတ်းလိၵ်ႈၼႆႉ ယိၼ်းၸူမ်းၸွမ်းတိၵ်းတိၵ်း။ ၵမ်းၼႆႉ ဢဝ်ပေႃးဢဝ်လိူင်ႈၸၼ်ႉၸွမ်ပိဝ်ၼႆၵေႃႈ ၶဝ်တေဢဝ်ၸွမ်ပိဝ်မၢၼ်ႈၼႆႉ ၶဝ်ႈမႃးပၵ်းတႅၼ်းတိၵ်းတိၵ်း ပၵ်းတႅၼ်း ႁႂ်ႈယႃႇပေဢဝ်ၸွမ်ပိဝ်ဝႃႉၼၼ်ႉ ၶိုၼ်ႈပဵၼ်ထီႉၼိုင်ႈ ႁႂ်ႈဢဝ်ၸွမ်ပိဝ်ဝႃႉၼၼ်ႉ လူတ်းလူင်းမႃး။ ၵူၺ်းၵႃႈဝႃႈ UWSA ၶဝ်ၼႆႉ ၶဝ်တေဢမ်ႇပၵ်းၸွမ်ပိဝ်တႆးၶႃႈၼႃႇ။ ယွၼ်ႉပိူဝ်ႈၶဝ်မီးပဝ်ႉမၢႆလိုၵ်ႉလိုၵ်ႉၼၼ်ႉ ၶဝ်ယင်းဢၢၼ်းတေၽၢတ်ႇဢွၵ်ႇမိူင်းတႆးယူႇယဝ်ႉၼႃႇ။ ၼၼ်ႉပဵၼ်ၽႅၼ်ၶၢၼ် UWSA။ ၵူၺ်းၵႃႈ ၶဝ်ႁဵတ်းၵႅင်ႈဢုပ်ႇဝႃႈ ႁဝ်းၼႆႉဢမ်ႇၽၢတ်ႇဢွၵ်ႇ ႁဝ်းၼႆႉဢမ်ႇတင်ႈၸႄႈမိူင်းမႂ်ႇၶိုၼ်ႈမႃးယဝ်ႉ ႁဝ်းၽွမ်ႉတေယူႇၸွမ်းမိူင်းႁူမ်ႈတုမ် ၶဝ်တေၸႂ်ႉလွင်ႈၼၼ်ႉၼႆႉၼေႃႈ။ ပေႃးဝႃႈလိူင်ႈ ပေႃးဝႃႈ ၶဝ်ႁဵတ်းပွႆးၼႆသေဝႃႈၼႆ ၶဝ်တေပၵ်းၸွမ်ပိဝ်မိူင်းႁူမ်ႈတုမ်တူႈၼႆႉ ၸွမ်ပိဝ်မၢၼ်ႈၼႆႉ ပဵၼ်ဝႆႉထီႉၼိုင်ႈ တၢမ်းလူင်းမႃးၵေႃႈ ၸွမ်ပိဝ်ဝႃႉ ဝႃႈၸွမ်ပိဝ်ဝႃႉလႄႈ ၸွမ်ပိဝ်ၶႄႇမႃး ပေႃးၶဝ်တေတမ်းဝၢင်းဝႆႉၸိူင်ႉၼၼ်။ ၵမ်းၼႆႉ ႁဵတ်းသင်ၼႆ မိူဝ်ႈဢၼ် ယေးဝုၼ်းဢူး ၶိုၼ်ႈမႃး ယေးဝုၼ်းဢူးၼႆႉ ပဵၼ်သိုၵ်းမၢၼ်ႈမိၼ်းဢွင်ႇလႅင်ၼႆႉ ၵေႃႉတႅင်ႇတင်ႈမၼ်းၶႃႈၼေႃႈ။ ယေးဝုၼ်းဢူး ၶိုၼ်ႈမႃး ႁပ်ႉၸၼ်ႉၸွမ်ၸိၵ်းသိုၵ်း မိူင်းႁူမ်ႈတုမ်တူႈၼႆႉ သိုၵ်း UWSA ၵေႃႈ ႁဵတ်းလိၵ်ႈယိၼ်းၸူမ်း ဢဝ်ၵုင်ႇဢဝ်မုၼ် တီႈလႆႈၽူႈၼမ်းမႂ်ႇၶိုၼ်ႈမႃး။ ႁဵတ်းႁိုဝ် UWSA ၶဝ်ႁဵတ်းလိၵ်ႈယိၼ်းၸူမ်းၸိူင်ႉၼၼ်ၼႆႉ တႃႇတေလူတ်းလွင်ႈဢၼ်မၢၼ်ႈတေမႆႈၸႂ်ဝႃႈ ၵူဝ်ဝႃႉယိုဝ်းၶဝ် ၵူဝ်လႆႈမီးပၼ်ႁႃတင်းဝႃႉ။ ဝႃႉၵေႃႈတေလၢတ်ႈဝႃႈ ႁဝ်းၼႆႉမီးပၼ်ႁႃတေႃႇသူ ႁဝ်းယုၵ်ႉယွင်ႈ ဢၼ်ၸွမ်သိုၵ်းသူမႃးၸိူဝ်းၼႆႉ မႃးဝႃႉၼႆႉ ၶဝ်တေၸႂ်ႉလွၵ်းလၢႆးၼႆႉၶႃႈၼႃႇ။ ၼၼ်ႉတေပဵၼ်ၽႅၼ်ပရိယႄႇ ၵေႃႈပဵၼ်ပရိယႄႇၵၢၼ်မိူင်းၶဝ် ၵၢၼ်သိုၵ်းၶဝ် ၶဝ်တေလဵၼ်ႈၼႃႇ။ တၢင်းၼိုင်ႈၼႆႉ ၶဝ်တေၽႅၼ် ၶဝ်တေၶႂၢၵ်ႈၼႃႈလိၼ်တၢင်းၵၢၼ်သိုၵ်းတီႈယူႇတူၺ်းၼႆႉ ဝႃႈတၢင်းၵၢၼ်မိူင်းၼႆႉ ၶဝ်တေၶတ်းၸႂ်မိူၼ်ၸိူင်ႉၼင်ႇဢဝ်ၸႂ်မၢၼ်ႈ။ တႄႇမၢၼ်ႈၵေႃႈႁူႉဝႃႈ ဢၼ်ဝႃႉႁဵတ်းဢဝ်ၼႆႉ မၼ်းပဵၼ်ၽႅၼ်ၵၢၼ်ၸိူင်ႉၼႆ ၵူၺ်းၵႃႈဝႃႈ ပေႃးတေၵႂႃႇတုမ်ႉတိူဝ်ႉတေႃႇဝႃႉၼႆ ၵၢၼ်ပၢႆးမၢၵ်ႈမီးဝႃႈ ၵၢၼ်ၵႃႉၶၢႆဝႃႈ ၵၢၼ်သိုၵ်းဝႃႈၼႆ UWSA ၼႆႉ မၼ်းၸၢင်ႈၸူႉလႆႈလၢႆမူႇလၢႆၸုမ်း လႄႈ ပဵၼ်ၽေးတေႃႇသိုၵ်းမၢၼ်ႈလႆႈၵမ်းသိုဝ်ႈ။ ၸင်ႇဝႃႈ မိူဝ်ႈၼႆႉ မၢၼ်ႈၼႆႉ ပွႆႇႁႂ်ႈဝႃႉၼႆႉ ယူႇၵႂႃႇၶႂၢၵ်ႈၼႃႈလိၼ်ၵႂႃႇ ဢမ်ႇၸႂ်ႈထွႆၶႃႈၼေႃႈ ဢမ်ႇၸႂ်ႈထွႆ။ ပေႃးပဵၼ်တႆးၼႆႉ မၼ်းတေၸႂ်ႈထွႆတႄႉၼႃႇ ပေႃးပဵၼ်တႆးတေၸႂ်ႈထွႆတႄႉမႃးၶႃႈ။ မၼ်းၵေႃႈမႆႈၸႂ်ဝႃႈ ပေႃးတႆးႁဝ်းၵႂႃႇတီႈၵေႃႈ ၼႃႈလိၼ်တႆးတေၵႂၢင်ႈတႄႉ တေၵုမ်းယၢပ်ႇ တေၵုမ်းၵမ်ယၢပ်ႇ ၵေႃႈႁႃလွၵ်းလၢႆး တေၸႂ်ႉတႆးႁဝ်းထွႆ ၶတ်းၸႂ်တၢင်ႇႁိုဝ် တႆးႁဝ်းတေဢမ်ႇၶဝ်ႈပဵၼ်ဢၼ်လဵဝ်လႆႈၼႆ မၢၼ်ႈၼႆႉဝၢင်းၽႅၼ်တူဝ်ၼႆႉၶႃႈ။ ၵူၺ်းၵႃႈသမ်ႉပွႆႇ UWSA ၼႃႇ ပွႆႇ UWSA ၼႆႉ ၶႂၢၵ်ႈတႄႉတႄႉ။ ၸင်ႇဝႃႈ UWSA ၼႆႉ မိူဝ်ႈယေးဝိၼ်းထုၼ်း ၶိုၼ်ႈမႃးႁပ်ႉၸၼ်ႉၸွမ်ၸိၵ်းသိုၵ်း တီႈမိၼ်းဢွင်ႇလႅင် ဢၢပ်ႈပၼ်မႃးၼၼ်ႉၵေႃႈ UWSA ၶဝ်ယိၼ်းလီယိၼ်းၸူမ်း ဢဝ်ၵုင်ႇမုၼ်ၸွမ်းသိုၵ်းမၢၼ်ႈတႄႉတႄႉ။ ၵမ်းၼႆႉ မိၼ်းဢွင်ႇလႅင်ၼႆႉ လႆႈထုၵ်ႇလိူၵ်ႈၶိုၼ်ႈမႃးပဵၼ်ထမ်ႇမတႃႇ ပဵၼ်ပရထႃးၼႃးထိပတီးၼေႃႈ ပဵၼ်ပရထႃးၼႃးထိပတီး ပဵၼ်ၸွမ်ၸိုင်ႈ ဢဝ်ၵႂၢမ်းတႆးၼေႃႈ ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်တူႈႁဝ်းၼၼ်ႉၼႃႇ။ UWSA ၶဝ်ၵေႃႈႁဵတ်းလိၵ်ႈတၢင်ႇထိုင်မႃးထႅင်ႈတီႈသိုၵ်းမၢၼ်ႈဝႃႈ ယိၼ်းလီဢဝ်ၵုင်ႇဢဝ်မုၼ် တီႈၸွမ်ၸိၵ်းသိုၵ်းမိၼ်းဢွင်ႇလႅင် လႆႈၶိုၼ်ႈမႃးပဵၼ်ပရထႃးၼႃးထိပတီးမိူင်းႁူမ်ႈတုမ်။ ၶဝ်လိၵ်ႈၸိူဝ်းၼႆႉ ယိပ်းသေၶဝ်ႈမႃး ၵမ်းၼႆႉ မိူင်းလႃးၵေႃႈ ၽႅၼ်ၵၢၼ်ၼႅဝ်းလဵဝ်ၵၼ်ၼေႃႈ။ ၼင်ႇႁိုဝ်တေဢမ်ႇလႆႈၽိတ်းၵၼ်တင်းသိုၵ်းမၢၼ်ႈ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇပၵ်းတႃတူၺ်းၶဝ် ဢမ်ႇမီးလွင်ႈၶဵင်ႈၶႅင်တေႃႇၶဝ်ၼၼ်ႉၼႆႉ မိူင်းလႃးၵေႃႈတေႁဵတ်းလိၵ်ႈ မိူဝ်ႈယေးဝိၼ်းဢုၼ်းၶိုၼ်ႈမႃးၵေႃႈ မိူင်းလႃးၵေႃႈႁဵတ်းလိၵ်ႈယိၼ်းၸူမ်း ဢဝ်ၵုင်ႇမုၼ်ၸွမ်း။ ၵမ်းၼႆႉ ၽိူဝ်ႇမိၼ်းဢွင်ႇလႅင် လႆႈၶိုၼ်ႈမႃးပဵၼ်ပရထႃးၼႃးထိပတီးထႅင်ႈ မိူင်းလႃးၵေႃႈႁဵတ်းလိၵ်ႈၶိုၼ်ႈမႃး ႁဵတ်းလိၵ်ႈတၢင်ႇယိုၼ်ႈမႃးတီႈမိၼ်းဢွင်ႇလႅင် ႁႂ်ႈမိၼ်းဢွင်ႇလႅင်ၼႆႉ လႆႈၶိုၼ်ႈမႃးပဵၼ်ပရထႃးၼႃးထိပတီးၼေႃႈ ထမ်ႇမတႃႇၼေႃႈ လႆႈၶိုၼ်ႈမႃးပဵၼ်ထမ်ႇမတႃႇ မိူင်းႁူမ်ႈတုမ်တူႈၶႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢၼ်ၼၼ်ႉ မၼ်းၸူၼ်ဢွၵ်ႇမႃးဢေႃႈ မၼ်းၸိုဝ်ႈဝႃႈ လိူၵ်ႈတင်ႈလႆႈမႃးၼေႃႈ ၵေႃႈမၼ်းလၵ်ႉတင်ႈလႆႈမႃးၶႃႈၼေႃႈ။ တႄႇဝႃႈ ၸုမ်းၸိူဝ်းဢၼ်ဢဝ်တူဝ်လွတ်ႈ ႁင်းၽႂ်ႁင်းမၼ်းၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းတႆးၼႆႉၼေႃႈ ၸုမ်းသိုၵ်းတႆးၼႆႉ ပေႃးဝႃႈ ယူႇတီႈလႂ် ၶဝ်ပႆၼႅဝ်းတၢင်း တီႈတေဢဝ်တူဝ်လွတ်ႈ ၸိူင်ႉၼႆၼၼ်ႉၼႆႉ တႆးၵေႃႈ ၵႃႈလႆႈပႆၼႅဝ်းတၢင်းၼႆႉ တေႁဵတ်းၸိူင်ႉႁိုဝ်လႄႈ တေဢမ်ႇၵႂႃႇပိတ်ႉၺႃးႁူဝ်သိုၵ်းမၢၼ်ႈၼႃႇ၊ တေႁဵတ်းႁိုဝ်လႄႈ တေဢမ်ႇၵႂႃႇယဵပ်ႇၺႃးၵၢင်ႈပၢၼ်သိုၵ်းမၢၼ်ႈဝၢင်းဝႆႉ။ တႆးၵေႃႈ တေလႆႈတူၺ်းငဝ်းလၢႆးတူဝ်ၼႆႉသေလႄႈ လဵၼ်ႈၵၢၼ်မိူင်းၵၢၼ်သိုၵ်းၵႂႃႇၸွမ်းငဝ်းလၢႆးမၼ်း။ တႄႇဝႃႈ ဢၼ်ၼႆႉ ၵူႈၽၢႆႇၽၢႆႇၼႆႉ ဢၼ်မၢၼ်ႈၵူဝ်တီႈသုတ်းၼႆႉ ၵူဝ်ၸၢဝ်းၶိူဝ်းၼႂ်းမိူင်းတႆးၽွမ်ႉၵၼ်၊ ယဝ်ႉၵေႃႈ ၵူဝ်တႆးၽွမ်ႉၵၼ်။ ဢၼ်မၢၼ်ႈၵူဝ်တီႈသုတ်းၼႆႉ ၵူဝ်ၼႆႉၵူၺ်း။ တီႈလိူဝ်ၼၼ်ႉ မၢၼ်ႈၵူဝ်သင်ၼႃႇ ၼႂ်းမိူင်းတႆးၶႃႈၼႆႉ။ ယွၼ်ႉပိူဝ်ႈၼႆ ပေႃးဝႃႈမိူင်းတႆးၼႆႉ ၵူႈၸၢဝ်းၶိူဝ်းယိပ်းၵုမ်းၵမ်လႆႈ လႅၼ်လိၼ်ၵူႈတီႈတီႈၼႆႉ ၵၢၼ်ၵႃႉၶၢႆသိုၵ်းမၢၼ်ႈၼႆႉ တူၵ်းလူင်းလဵဝ်ဢႃႈၼႃႇ။ ၵၢၼ်ၵႃႉၶၢႆသိုၵ်းမၢၼ်ႈ တူၵ်းလူင်းလဵဝ်။ ပေႃးၵၢၼ်ၵႃႉၶၢႆသိုၵ်းမၢၼ်ႈ တူၵ်းလူင်းဢႃႈၼႆ ပၢႆးမၢၵ်ႈမီးမၼ်းၼႆႉ သင်ၸိူဝ်ႉ ၵၢၼ်ငိုၼ်းမၼ်းၼႃႇ မိူၼ်ၸိူင်ႉၼင်ႇ တေလႆႈၸၢင်ႈၵူၼ်းမၼ်း ႁဵတ်းၵၢၼ်ၼႂ်းလူင်ပွင်ၸိုင်ႈၼႆႉ မိူၼ်ၸိူင်ႉၼင်ႇ တေၵႂႃႇသိုဝ်ႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတၢင်ႇမိူင်းၼႆႉ တေၵႂႃႇသိုဝ်ႉၶိူင်ႈမိၼ် လူတ်ႉထၢင် ၵႃးတိုၵ်းၼႆႉ မၼ်းတေတုမ်ႉတိူဝ်ႉတီႈၼႆႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ထုၵ်ႇတႃဝၼ်းတူၵ်းၶဝ် ပိၵ်ႉပၢႆးမၢၵ်ႈမီးမၼ်းၼႆႉ။ မိူဝ်ႈလဵဝ်ၼႆႉ ဢၼ်မၼ်းလႅၼ်ႈလႆႈလီလီၼႆႉ ၶႄႇ ရတ်ႉသျႃး သွင်ၵေႃႉၼႆႉ ပဵၼ်တူဝ်ဢၼ်လႆႈၶၢႆၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈလႄႈ ၵမ်းၼႆႉ ဢၼ်ၸမ်ၸႂ်သိုၵ်းမၢၼ်ႈၼႆႉ မၼ်းပဵၼ်ရတ်ႉသျႃး၊ ၵူၺ်းၵႃႈ ဢၼ်ၸမ်တူဝ်သိုၵ်းမၢၼ်ႈသမ်ႉပဵၼ်ၶႄႇၼေႃႈ။ ႁဵတ်းသင်လႄႈဝႃႈ ဢၼ်ၸမ်ၸႂ်သိုၵ်းမၢၼ်ႈပဵၼ်ရတ်ႉသျႃးၼၼ်ႉၼႆႉ ရတ်ႉသျႃးလႄႈသိုၵ်းမၢၼ်ႈၼၼ်ႉ မၼ်းမီးဢၼ်လူႉသုမ်းသင်ၵၼ်ၼေႃႈ၊ ဢၼ်မီးတီႈလႆႈတင်းသွင်ၽၢႆႇ။ သိုၵ်းမၢၼ်ႈႁဵတ်းၵေႃႉရတ်ႉသျႃးၵေႃႈ လႆႈထႅၵ်ႉၼူဝ်ႇလူဝ်ႇၵျီႇ လႆႈၶိူင်ႈၵွင်ႈၵၢင်ႇ လႆႈလူတ်ႉ လႆႈၶိူင်ႈမိၼ်၊ ရတ်ႉသျႃးၵေႃႈ သမ်ႉလႆႈၶၢႆၼမ်ႉမၼ်းၼႆႉ လႆႈၶၢႆၵႅတ်ႉၼႆႉ လႆႈၶၢႆၶိူင်ႈၵွင်ႈၵၢင်ႇ လႆႈၶၢႆၶိူင်ႈမိၼ်ၼႆႉ ၵူႈၸိူဝ်ႉၵူႈလွင်ႈ ရတ်ႉသျႃးၵေႃႈလႆႈတူဝ်ၼႆႉ။ ၵမ်းၼႆႉ ၶႄႇဢမ်ႇၸမ်တူဝ် ၵူၺ်းၵႃႈ ဢမ်ႇၸမ်ၸႂ်၊ ဢမ်ႇၸမ်ၸႂ်ၸိူင်ႉၼႆ ၶႄႇၵေႃႈႁူႉဝႃႈ ပေႃးပွႆႇႁႂ်ႈၸၢဝ်းၶိူဝ်းၸိူဝ်းၼႆႉ မီးႁႅင်းၽွင်ႈၼႆတႄႉ မၢၼ်ႈၵေႃႈတေဢမ်ႇႁတ်းၶႅင်တေႃႇၶႄႇ။ ၸင်ႇဝႃႈ ပွႆႇၸၢဝ်းၶိူဝ်းၸိူဝ်းဢၼ်မၼ်းဝႆႉၸႂ်လႆႈတႄႉတႄႉၼေႃႈ။ မိူဝ်ႈလဵဝ်ၼႆႉ ဢၼ်ၶႄႇဝႆႉၸႂ်လႆႈတႄႉတႄႉၼႆႉ ၼႂ်းမိူင်းတႆးၼႆႉ မၼ်းတေမီးယူႇသၢမ်ၸုမ်း။ ၸုမ်းထီႉၼိုင်ႈၼႆႉ UWSA ၼႃႇ၊ ၸုမ်းထီႉသွင်မႃးၼႆႉ မိူင်းလႃး၊ ၸုမ်းထီႉသၢမ်မႃးၼႆႉ လဝ်ႉၵၢႆႇ။ ၼႂ်းသၢမ်ၸုမ်းၼႆႉ ပေႃးတၢင်းဢွၵ်ႇၶူင်းၼႆၵေႃႈ မိူင်းလႃးၵၼ်ႈဝႆႉဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်း UWSA ၶဝ်ၵေႃႈ ၵၼ်ႈဝႆႉတၢင်းတၢင်း၊ လဝ်ႉၵၢႆႇ ၵၼ်ႈဝႆႉတၢင်းတၢင်း။ ၵမ်းၼႆႉ ၶဝ်ၸိူဝ်းၼႆႉၼႆႉ တေဢဝ်ၶၢဝ်းယၢမ်းၼႆႉသေ လႆႈသၢင်ႈဢဵၼ်ႁႅင်းၼႃႇ၊ တေဢဝ်ၶၢဝ်းယၢမ်းၼႆႉသေ လႆႈသၢင်ႈဢဵၼ်ႁႅင်း။ ၵမ်းၼႆႉ ဢၼ်ဢဵၼ်ႁႅင်းၵႂႃႇၵႆလိူဝ်ပိူၼ်ႈၼႆႉ မၼ်းတေပဵၼ် UWSA။ ယွၼ်ႉပိူဝ်ႈ UWSA ၼႆႉ ၼႂ်းမိူင်းတႆးႁဝ်းၶႃႈ သၢမ်ပွတ်းသၢမ်တွၼ်ႈၼႆႉ မၼ်းယူႇလႆႈမူတ်းဢႃႈ။ ၼႆႉပွင်ႇဝႃႈ ၶႄႇၼႆႉ ဢုၼ်ႇၸႂ်ဝႆႉတၢင်းၼိုင်ႈဢႃႈ။ သင်ဝႃႈ ဝၼ်းၼိုင်ႈမႃး ပဵၼ်ၵၢၼ်မိူင်းၵၢၼ်သိုၵ်း ၽၢႆႇတၢင်ႇမိူင်းၶဝ်ႈမႃးၼႆႉ ၶႄႇၼႆႉၵေႃႈ တေဢီးၶဝ်ၸိူဝ်းၼႆႉ ၶဝ်ႈမႃးထႅင်ႈ တူဝ်ၶႄႇတေယူႇတၢင်းလင်။ ပေႃးဢဝ်ႁႅင်းသိုၵ်းၶဝ်ႈတိုၵ်းၼႆ တေဢဝ်ႁႅင်းသိုၵ်းၸၢဝ်းၶိူဝ်းၸိူဝ်းၼႆႉ ၶဝ်ႈတိုၵ်း။ ၵမ်းၼႆႉ ပေႃးဢဝ်ၶိူင်ႈၵွင်ႈၵၢင်ႇယိုဝ်းၼႆ ၶႄႇတေယူႇတၢင်းလင်ယိုဝ်း။ ပေႃးယိုဝ်းပူၼ်ႉမႃးၵေႃႈ ၺႃးသႂ်ႇၽူႈၶဵၼ်၊ ပေႃးဢမ်ႇယိုဝ်းပူၼ်ႉမႃးၵေႃႈ ၺႃးသႂ်ႇ ဢၼ်ပဵၼ်တူဝ်တႅၼ်းၼႃႇ။ ၶႄႇၼႆႉ မၼ်းတေဝၢင်းၽႅၼ်တူဝ်ၼႆႉၶႃႈ။ တႄႇဝႃႈ ႁဝ်းၶႃႈမႃးတူၺ်းငဝ်းလၢႆးတၢင်းၼႃႈၼႆႉၼႆႉ ဢၼ်ၸိူဝ်းၼၼ်ႉၼႆႉ ၽႂ်ၵႂႃႇသၢၼ်ၶတ်းၶႄႇၵေႃႈ ဢမ်ႇလႆႈၶႃႈၼႃႇ။ မိူၼ်ၸိူင်ႉၼင်ႇတႆးႁဝ်းၼႆႉ တေၵႂႃႇသၢၼ်ၶတ်း ဢၼ်ၽႅၼ်ၵၢၼ် မႁႃႇပျူႇႁႃႇၵၢၼ်သိုၵ်းၶွင်ၶႄႇၶဝ်ၼႆႉ မႁႃႇပျူႇႁႃႇတၢင်းၵၢၼ်ပၢႆးမၢၵ်ႈမီးၶွင်ၶႄႇၼႆႉ တႆးၵႂႃႇသၢၼ်ၶတ်းၵေႃႈ ဢမ်ႇလႆႈၶႃႈၼႃႇ။ ၸုမ်းလႂ်သၢၼ်ၶတ်းၵေႃႈ ဢမ်ႇလႆႈ။ ႁဝ်းၶႃႈယူႇတႄႉ မိူၼ်ၸိူင်ႉၼင်ႇထီႇၼႆႉၼႆႉ မၼ်းယင်းပႆႇသၢၼ်ၶတ်းဢွၵ်ႇၼႃႈဢွၵ်ႇတႃ ၵူၺ်းၵႃႈ မၼ်းၵေႃႈၸွႆႈ PDF လႄႈ PDF မီးၼႂ်းၼႃႈတီႈမၼ်းၼႆႉ ၶႄႇထုပ်ႉပၼ် TNLA ၼႆႉ ဝၼ်းမိူဝ်ႈၼႆႉၼႆႉ ပေႃးလႆႈဢူၼ်ႈဢွၼ်ႇဢဝ်ၵူႈၽၢႆႇၼေႃႈ။ လႆႈ မိူဝ်ႈတၢင်းၼႆႉ ၶႅင်တေႃႇပိူၼ်ႈၵူႈၸုမ်း။ ဝၼ်းမိူဝ်ႈလဵဝ်ၼႆႉ TNLA လႆႈဢူၼ်ႈဢွၼ်ႇႁႅင်းတႄႉတႄႉ ယွၼ်ႉမိူဝ်ႈ ပေႃးၶႅင်တေႃႇၵူဝ်းၵၢင်ႉ ၵူဝ်းၵၢင်ႉၵေႃႈထုပ်ႉ၊ ၶႅင်တေႃႇၶၢင် ၶၢင်ၵေႃႈထုပ်ႉ၊ ၶႅင်တေႃႇ SSPP SSPP ၵေႃႈထုပ်ႉ။ ၵေႃႈလႆႈဝႃႈ ၶႅင်တေႃႇ PDF တၢင်းၼိုင်ႈၵေႃႈ တေမီးပၼ်ႁႃထႅင်ႈ။ ၸင်ႇဝႃႈ TNLA ဝၼ်းမိူဝ်ႈၼႆႉၼႆႉ လႆႈၵူမ်ႈၵွမ်ႈၼွမ်းတေႃႇၵူႈၽၢႆႇ။ ဢၼ်ၼႆႉ ယွၼ်ႉပိူဝ်ႈၶႄႇမိပ်ႇၶႃႈၼႃႇ၊ ယွၼ်ႉပိူဝ်ႈၶႄႇမိပ်ႇ။ ပေႃးႁဵတ်းၵေႃႉလႆႈတင်းၵူဝ်းၵၢင်ႉၵေႃႈ ယင်းမီးၵၢၼ်ၵႃႉၵၢၼ်ၶၢႆ၊ ပေႃးဢမ်ႇႁဵတ်းၵေႃႉလႆႈတင်းၵူဝ်းၵၢင်ႉၵေႃႈ တေၵႃႉၶၢႆၶႄႇၼႆႉ ဢမ်ႇပၼ်ဢဝ်။ ပေႃးဝႃႈမၼ်းပဵၼ်ၶွင် TNLA ၶႄႇဢမ်ႇယွမ်းႁပ်ႉ။ ယွၼ်ႉတီႈၼႆႈ တႄႇဝႃႈ TNLA ၼႆႉ လႆႈယွမ်းၵႂႃႇတီႈၼႆႈ။ ၸင်ႇဝႃႈ ၼႂ်းသၢႆတႃၶွင်မိူင်းၶႄႇၼႆႉ ပိူၼ်ႈၶဝ်တိုၼ်းတူၺ်းဝႃႈ TNLA ၼႆႉ မၼ်းပဵၼ်တူဝ်တႅၼ်းၶွင်တႃဝၼ်းတူၵ်းဢႃႈ။ ယွၼ်ႉပိူဝ်ႈမီး PDF လႆႈၶူပ်ႉၶူႈၵၼ်ၼႂ်းၵၢၼ်သိုၵ်းဢႃႈ။ ၵမ်းၼႆႉမႃးၵွင်ႉၵၢႆႇတင်းယၶႅင်ႇၼေႃႈ။ ယၶႅင်ႇၼႆႉ ယၶႅင်ႇၼႂ်းမိူင်းတႆးလႄႈ ယၶႅင်ႇၼႂ်းမိူင်းယၶႅင်ႇၼႆႉၵေႃႈ တေဢမ်ႇမိူၼ်ၵၼ်။ ယၶႅင်ႇၼႂ်းမိူင်းတႆးၼႆႉ မၼ်းပဵၼ်တႃႇႁူမ်ႇလူမ်ႈတေႃႇၵႅတ်ႉ၊ ယၶႅင်ႇၼႂ်းမိူင်းယၶႅင်ႇသမ်ႉ ပဵၼ်တွၼ်ႈတႃႇတိုၵ်းသိုၵ်းမၢၼ်ႈ ၵူၼ်းပင်းဢႃႇၼႃႇသိုၵ်းမၢၼ်ႈ ပဝ်ႉမၢႆၶွင်မၼ်းၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ၵမ်းၼႆႉ တၢင်းမိူင်းယၶႅင်ႇၼႆႉ ယၶႅင်ႇၼႆႉ ပေႃးၶႄႇတေမိပ်ႇတႄႉတႄႉၵေႃႈ ဢမ်ႇလႆႈၶႃႈ။ ယွၼ်ႉပိူဝ်ႈၼႂ်းပိုၼ်ႉတီႈၶွင်မၼ်းၼၼ်ႉ မၼ်းမီးတေႃႇၵႅတ်ႉ တေႃႇၼမ်ႉမၼ်းၼႃႇ။ ပေႃးတေၵႂႃႇမိပ်ႇယၶႅင်ႇႁႅင်းၼႃႇၵေႃႈ ၶႄႇၵေႃႈတေဢမ်ႇႁဵတ်းလႆႈၸိူင်ႉၼၼ်။ တႄႇဝႃႈ ၶတ်းၸႂ် မၢင်ပိုၼ်ႉတီႈ တီႈသိုၵ်းမၢၼ်ႈလႅပ်ႈၵုမ်းၵမ်လႆႈဢဝ်ၼႆႉ ႁႂ်ႈယၶႅင်ႇၼႆႉၵေႃႈၵုမ်းၵမ်၊ မၢၼ်ႈၵေႃႈယႃႇပေၵႂႃႇယိုဝ်းတီႈၼၼ်ႈ။ ၵမ်းၼႆႉ ပေႃးတီႈလႂ်တီႈသိုၵ်းမၢၼ်ႈၵုမ်းၵမ်လႆႈ ၶႄႇၵေႃႈလႆႈၽွၼ်းလီၵႂႃႇ။ တႄႇဝႃႈ ၶႄႇၼႆႉ မၼ်းဢဝ်သိုၵ်းမၢၼ်ႈလႄႈ ၸၢဝ်းၶိူဝ်းၼႆႉ ပဵၼ်မိုဝ်းသၢႆႉမိုဝ်းၶႂႃ ပဵၼ်တိၼ်ၶွင်မၼ်းၼႆႉ တွၼ်ႈတႃႇတေ ႁၵ်ႉသႃဢႃႇၼႃႇ ပဝႃႇၵၢၼ်ပၢႆးမၢၵ်ႈမီးၶွင် ၵူၺ်းၵႃႈ ယေးဝိၼ်းဢူးၼႆႉ မၼ်းသမ်ႉပဵၼ်သၢႆၶၢဝ်ႇသၢႆလပ်ႉ ယဝ်ႉလႄႈ မိၼ်းဢွင်ႇလႅင်ႇၵေႃႈ ႁၼ်ဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်တေႁဵတ်းလီတေႃႇမိၼ်းဢွင်ႇလႅင်ႇလႄႈ တေၽွမ်ႉတႃႇ တေလူႇဢသၢၵ်ႈပၼ်မိၼ်းဢွင်ႇလႅင်ႇလႆႈ။ တႄႉတႄႉ ယေးဝိၼ်းဢူးၼႆႉ ဢမ်ႇၶႅၼ်ႇတၢင်းၵၢၼ်သိုၵ်းၶႃႈ၊ ပၢင်တိုၵ်းၼႆႉ ဢမ်ႇယၢမ်ႈၶဝ်ႈတႄႉတႄႉၶႃႈၼေႃႈ။ ၽႅၼ်ၵၢၼ်သိုၵ်းၼႆႉ မၼ်းတေဢမ်ႇၶႅၼ်ႇ၊ ၵူၺ်းၵႃႈ မၼ်းၶႅၼ်ႇၽၢႆႇသၢႆလပ်ႉသၢႆၶၢဝ်ႇ မိူၼ်တင်းမၼ်းၵုမ်းၶၢႆသၢႆၶၢဝ်ႇၶႃႈၼေႃႈ။ မၼ်းၶႅၼ်ႇတႄႉၼႆႉ သိုၵ်းမၢၼ်ႈမိၼ်းဢွင်ႇလႅင်ႇၼႆႉ ပွင်ႇဝႃႈ မီးယေးဝိၼ်းဢူးၵေႃႈ တေႁဵတ်းလီတေႃႇမိၼ်းဢွင်ႇလႅင်ႇသေလႄႈ လူႇဢသၢၵ်ႈပၼ်မိၼ်းဢွင်ႇလႅင်ႇလႆႈလႄႈ တၢႆတႅၼ်းတႃမိၼ်းဢွင်ႇလႅင်ႇၼႆႉ ဢဝ်ယေးဝိၼ်းဢူးၼႆႉ ၶိုၼ်ႈမႃးၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ဢမ်ႇပေႃးၸႂ်ၼိူဝ်ယေးဝိၼ်းဢူးၵေႃႈ တေမီးၼမ်ၶႃႈ။ ၸင်ႇဝႃႈ ဢၼ်ၼႆႉ ၸၢင်ႈႁဵတ်းႁႂ်ႈ တိုဝ်ႉတၢင်းသိုၵ်းမၢၼ်ႈၶဝ် တႅၵ်ႇၵၼ်ၵေႃႈ ပဵၼ်လႆႈ။ ၸင်ႇဝႃႈ မၢၼ်ႈၼႆႉ ႁူႉဝႃႈ ပေႃးဝႃႈ ၵုမ်းယေးဝိၼ်းဢူးၼႆႉ မၼ်းၵုမ်းၵမ်လႆႈ မၼ်းၵုမ်းၵမ်လႆႈ သိုၵ်းမၢၼ်ႈ ဢၼ်မီးဢႃႇၼႃႇ ဢၼ်ဝူၼ်ႉဝႃႈ တႃႇတေၶိုၼ်ႈမႃးလႆႈ ၵူၺ်းၵႃႈ ၵမ်းလိုၼ်း ၶဝ်ဢမ်ႇလႆႈၶိုၼ်ႈမႃး ပဵၼ်ၽူႈၼမ်းသုင်သုတ်း ၼႂ်းသိုၵ်းမၢၼ်ႈၼၼ်ႉ ၶဝ်ၵေႃႈ ဢမ်ႇပေႃးၸႂ်ၼိူဝ်ယေးဝိၼ်းဢူး။ ဢၼ်ၼႆႉ ၶဝ်ႁဵတ်းႁႂ်ႈ ၽၢႆႇၼႂ်းၶဝ် တႅၵ်ႇၵၼ် ငၢၵ်ႈၵၼ် ဢိတ်းဢွၼ်ႇၼႃႇ။ ၵူၺ်းၵႃႈ ယူႇတီႈဝႃႈ မိၼ်းဢွင်ႇလႅင်ႇၼႆႉ တေၵုမ်းၵမ်လႆႈၵႃႈႁိုဝ် ယေးဝိၼ်းဢူးၼႆႉ ၸွင်ႇတေလႆႈႁႂ်ႈတၢင်းယွမ်းႁပ်ႉ တီႈၶဝ်ၸိူဝ်းၼႆႉ တႄႉတႄႉ။ ပေႃးဝႃႈ မိၼ်းဢွင်ႇလႅင်ႇၵေႃႈ ဢမ်ႇၵုမ်းၵမ်လႆႈ ယေးဝိၼ်းဢူးၵေႃႈ ဢမ်ႇလႆႈတၢင်းယွမ်းႁပ်ႉ ၸွမ်ပွင်သိုၵ်းလူင်မၢၼ်ႈၶဝ် လၢႆလၢႆၵေႃႉၼႃႇ ဢၼ်ၼၼ်ႉ မီးဢႃႇၼႃႇၸိူင်ႉၼၼ်ၼႃႇ။ ၸိူင်ႉၼႆ ၸၢင်ႈႁဵတ်းႁႂ်ႈၶဝ်တႅၵ်ႇၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈ မိၼ်းဢွင်ႇလႅင်ႇၼႆႉ မၼ်းၸင်ႇလႆႈဝၢင်း ဢၼ်တႃႇတေပဵၼ်ႁူဝ်မၼ်းထႅင်ႈၸၼ်ႉၼိုင်ႈၼၼ်ႉၶႃႈၼေႃႈ။ ပေႃးဝႃႈမၢၼ်ႈၶဝ်သုၵ်ႉသၵ်ႉၵၼ်ၼေႃႈ ယႃႇပေႁႂ်ႈဝႃႉၶဝ်မႃး ယႃႇပေႁႂ်ႈမိူင်းလႃးၶဝ်မႃး ယႃႇပေႁႂ်ႈလဝ်ႉၵၢႆႇၶဝ်မႃးယုင်ႈၸွမ်းတီႈၼႆႈၼႆႉ မၼ်းၸင်ႇလႆႈဝႃႈ ၵိုတ်းလိုဝ်ႈပႅတ်ႈၶဝ်ၸိူဝ်းၼႆႉသေလႄႈ ႁႂ်ႈၶဝ်ၸိူဝ်းၼႆႉ သူဢဝ်ၼႃႈတီႈလႆႈတၢၼ်ႇၼိုင်ႈၵေႃႈ သူဢဝ်လႃႈ။ ပေႃးသူၼင်ႇၵၼ်ၽိတ်းၵၼ် ပဵၼ်လွင်ႈၶွင်သူ ၵူၺ်းၵႃႈ ယႃႇပေမႃးၽိတ်းၶဝ်။ မၢၼ်ႈၼႆႉ မၼ်းပွႆႇဝႆႉၸိူင်ႉၼႆၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ တၢင်းၼိုင်ႈ သၢင်ႈဢဵၼ်ႁႅင်း ပဢူဝ်း PNO ၶိုၼ်ႈမႃး တႃႇတေႁပ်ႉမိုဝ်း ပဢူဝ်း PNLA တႃႇတေႁပ်ႉမိုဝ်း တႆးဝၼ်းမိူဝ်းၼႃႈ တႃႇတေႁပ်ႉမိုဝ်း PDF တႃႇတေႁပ်ႉမိုဝ်းယၢင်းလႅင် သၢင်ႈပဢူဝ်း PNO ၶိုၼ်ႈမႃး ဢဝ်မိူင်းတႆးပွတ်းၸၢၼ်း။ ထႅင်ႈတၢင်းၼိုင်ႈ ပွႆႇ UWSA ၵုမ်းၵမ်လၢႆလၢႆၽၢႆႇ။ ဢၼ်ၼႆႉ ၼင်ႇႁိုဝ်ဝႃႈ UWSA ၵေႃႈ ပေႃးတေဢမ်ႇၸၢင်ႈ ဢဝ်ႁႅင်းသိုၵ်းသေ ၸၢင်ႈမီးၽေးတေႃႇသိုၵ်းမၢၼ်ႈဝၼ်းမိူဝ်းၼႃႈ ပွႆႇသိုၵ်းမၢၼ်ႈ ပွႆႇ UWSA ၶဝ်ယူႇဢႃႈ။ တေႃႈဝႃႈ တၢင်ႇၽၢႆႇတၢင်ႇယူႇ သူၵေႃႈယူႇၶွင်သူ ႁဝ်းၵေႃႈယူႇၶွင်ႁဝ်း သူမေႃႁဵတ်း သူၵေႃႈလႆႈ ႁဝ်းမေႃႁဵတ်း ႁဝ်းၵေႃႈလႆႈ ၵၢၼ်ၵႃႉၵၢၼ်ၶၢႆ တီႈႁူမ်ႈၵၼ်လႆႈႁူမ်ႈၵၼ် ၵၢၼ်မိူင်း တီႈႁူမ်ႈၵၼ်လႆႈႁူမ်ႈၵၼ် ၵၢၼ်သိုၵ်း တီႈမၼ်းႁူမ်ႈၵၼ်လႆႈ ယူႇၽႂ်ယူႇမၼ်း။ မၢၼ်ႈၼႆႉ ၸႅၵ်ႇဝႆႉၸိူင်ႉၼႆၼႆႉ ယႃႇပေဝႃႈ ယႃႇပေၵႂႃႇတဝ်ႈႁႂ်ႈၼမ်ႉၶုၼ်ႇၼႃႇ။ ဢၼ်ၼႆႉ မၢၼ်ႈၼႆႉ ဝၢင်းၽႅၼ်ဝႆႉ ႁူႉမၼ်းထႅင်ႈၼၼ်ႉ။ ၵေႃႈၼႆ ပေႃးဝႃႈ ၵူဝ်းၵၢင်ႉၼႆႉ ၶိုၼ်ႈမႃးထႅင်ႈၸုမ်းၼႆႉ ပေႃးမၢၼ်ႈပၼ်ပိုၼ်ႉတီႈမၼ်း လဵမ်ႈတိုၵ်းမၼ်း ဝၼ်းမိူဝ်းၼႃႈၼႆႉ ၵူဝ်းၵၢင်ႉၼႆႉ တေပဵၼ်ၸုမ်းဢၼ်မီးဢဵၼ်ႁႅင်းၵႅၼ်ႇၶႅင်မႃးထႅင်ႈၸုမ်းၼိုင်ႈ။